မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 20 လိူၼ်ထူၼ်ႈ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ပလိၵ်ႈႁၢၼ် TNLA တီႈဝဵင်းၵူတ်ႉၶၢႆ သိမ်းၸၢၵ်ႈ Starlink ငိုၼ်း ယဝ်ႉၵေႃႈ မၢၵ်ႇမိုဝ်းၸိုၼ်းယၢမ်း ၶွင်တပ်ႉၸုမ်း PDF ဝႃႈၸိူင်ႉၼႆ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 3 ပီ 2025 ၶၢဝ်းယၢမ်းႁူဝ်ၶမ်ႈ မွၵ်ႈ 4 မူင်းၸိူဝ်းၼႆႉၶႃႈ ပလိၵ်ႈႁၢၼ်ၼႂ်းတပ်ႉသိုၵ်း TNLA ၵႂႃႇသိမ်းပႅတ်ႈ မၢၵ်ႇမိုဝ်းၸိုၼ်းယၢမ်း ၶိူင်ႈၸၢၵ်ႈ Starlink Wi-Fi လႄႈ တူဝ်ငိုၼ်းမွၵ်ႈ 10,000 သႅၼ်ပၢႆ ၶွင်တပ်ႉၸုမ်း PDF တီႈဝဵင်းၵူတ်ႉၶၢႆ မိူင်းတႆးပွတ်းႁွင်ႇ ဝႃႈၸိူင်ႉၼႆၶႃႈ။ ၽူႈပၼ်ၶၢဝ်ႇၵၢၼ်သိုၵ်း တီႈမိူင်းတႆးပွတ်းႁွင်ႇ လၢတ်ႈတီႈသိုဝ်ႇၶၢဝ်ႇဝႃႈ ပူၼ်ႉမႃးမိူဝ်ႈဝၼ်းထီႉ 16 ယၢမ်းႁူဝ်ၶမ်ႈၶႃႈၼေႃႈ 3 မူင်းပၢႆ ၸမ် 4 မူင်းၸိူဝ်းၼႆႉ ၽွင်းတပ်ႉၸုမ်း PDF ၶဝ် မွၵ်ႈ 10 ၵေႃႉ ဢၼ်လုၵ်ႉမႃးတၢင်းတိူင်းၸႄႈၵႅင်းသေ တိုၵ်ႉၶဝ်ႈလိုဝ်ႈၼႂ်းလၢၼ်ႉၶဝ်ႈၽၵ်း ဢွင်ႇၶျၢၼ်းတႃႇ ဢၼ်မီးၼႂ်းပွၵ်ႉ 8 ဝဵင်းၵူတ်ႉၶၢႆယူႇၼၼ်ႉ ပလိၵ်ႈႁၢၼ်ၼႂ်းတပ်ႉၸုမ်း TNLA ၸုမ်းၶုၼ်သိုၵ်း ဢွင်ႇသူးဢူး ၶဝ်ၽႅဝ်မႃးသေ မႃးသိမ်းဢဝ်ၵႂႃႇ ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း တူဝ်ငိုၼ်းမွၵ်ႈ 10,080 သႅၼ် ၸၢၵ်ႈ Starlink Wi-Fi ၼိုင်ႈလုၵ်ႈသေ ႁွင်ႉဢဝ်တူဝ်တပ်ႉၸုမ်း PDF ၶဝ် ၵႂႃႇၸႅတ်ႈထၢမ်သေၵေႃႈ ၶိုၼ်းပွႆႇၶိုၼ်းၼႆၶႃႈ။ သိုပ်ႇလၢတ်ႈထႅင်ႈဝႃႈ ပလိၵ်ႈႁၢၼ်ၼႂ်း TNLA ၶဝ်သိမ်းၵႂႃႇ ၶိူင်ႈၵွင်ႈၵၢင်ႇ ပေႃးယဝ်ႉၵေႃႈ ၸၢၵ်ႈၵပ်းသိုပ်ႇ Starlink လႄႈ တင်းငိုၼ်းၼၼ်ႉ ပဵၼ်ပေႃႈမႄႈၵူၼ်းမိူင်းၶဝ် ၸွႆႈထႅမ်မႃး ပုၼ်ႈတႃႇ လုၵ်ႉၽိုၼ်ႉတိုၵ်းတေႃး တပ်ႉသိုၵ်းမၢၼ်ႈ ဢၼ်သိမ်းဢႃႇၼႃႇ။ ၵူၺ်းၵႃႈဝႃႈ ပလိၵ်ႈႁၢၼ် TNLA ၶဝ်သမ်ႉမႃးသိမ်းဢဝ်ပႅတ်ႈၸိူင်ႉၼႆ မၼ်းဢမ်ႇၸႂ်ႈလၢႆးမၼ်း။ ၽွင်းၶဝ်ႁွင်ႉတူဝ်ၵူၼ်းၵႂႃႇၸႅတ်ႈထၢမ်ယဝ်ႉသေ ၶိုၼ်းပွႆႇမႃးၼၼ်ႉ ၶဝ်ပၼ်ၶိုၼ်းၶိူင်ႈယိပ်းၵမ်ႈၽွင်ႈၵူၺ်း ပေႃးယဝ်ႉၵေႃႈ ၵႃးသွင်လမ်းဢၼ်ၶဝ်ၶီႇမႃး ငိုၼ်းၵေႃႈပၼ်ၶိုၼ်း 50 သႅၼ်ၵူၺ်း။ ငိုၼ်းဢၼ်ၵိုတ်း 10,000 သႅၼ်ပၢႆ ၶိူင်ႈၵွင်ႈၵၢင်ႇၵမ်ႈၽွင်ႈလႄႈ ၸၢၵ်ႈၵပ်းသိုပ်ႇၸိူဝ်းၼႆႉ TNLA ၶဝ်သိမ်းဢဝ်ပႅတ်ႈဝႆႉ။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ပူၼ်ႉမႃးမိူဝ်ႈဝၼ်းထီႉ 7 လိူၼ်ထူၼ်ႈ 3 ယၢမ်းႁူဝ်ၶမ်ႈ သိုၵ်း TNLA ၶဝ် ဢဝ်ဢဵၼ်ႁႅင်းတင်းၼမ်သေ ၶဝ်ႈသိမ်းလုမ်းၵပ်းသၢၼ် တပ်ႉသိုၵ်းၶၢင် KIO လႄႈ ၸုမ်းၵႅတ်ႇၶႄပိုၼ်ႉတီႈ GMH ဢၼ်ပၵ်းလုမ်းဝႆႉတီႈဝဵင်းၵူတ်ႉၶၢႆၼၼ်ႉသေယဝ်ႉ ဢမ်ႇၵႃး ပေႃးထုပ်ႉၵူၼ်းသိုၵ်းၶၢင် မွၵ်ႈ 20 ၵေႃႉသေ ဢဝ်ၵႃးတၢင်ႇၶဝ် ၵႂႃႇတီႈ ၶျူးၶိၼ်းတႃႇၵူင်းသေ ဝၢႆးၼၼ်ႉၵေႃႈ ၼႂ်းဝဵင်းၵူတ်ႉၶၢႆၼႆႉ လႆႈႁၼ်ၵူၼ်းသိုၵ်း MNDAA လႄႈ TNLA ၶဝ်ၵူၺ်းယဝ်ႉဝႃႈၼႆ။ ၽူႈမီးၸၼ်ႉၼႂ်းတပ်ႉၸုမ်း PDF ၵေႃႉၼိုင်ႈလၢတ်ႈဝႃႈ မိူၼ်ၼၼ်ၼင်ႇၵဝ်ႇ ဝၼ်းထီႉ 7 လိူၼ်ထူၼ်ႈ 3 ဝၼ်းလဵဝ်ၵၼ် ဢၼ်သိုၵ်း TNLA ၶဝ် သိမ်းလုမ်းသိုၵ်းၶၢင် KIO ဢၼ်ပၵ်းလုမ်းဝႆႉတီႈဝဵင်းၵူတ်ႉၶၢႆၼၼ်ႉ သိုၵ်း TNLA ၶဝ်တီႉၺွပ်းလႆႈၵူၼ်းသိုၵ်းၼႂ်းတပ်ႉၸုမ်း PDF ၵေႃႉၼိုင်ႈ တီႈၵဵတ်ႉသေ ၶင်ၶွၵ်ႈဝႆႉတီႈႁူင်းပလိၵ်ႈႁၢၼ်ၶဝ် ႁိုင် 1 ဝူင်ႈသေ ၸႂ်ႉပၼ်ငိုၼ်း 200,000 ယဝ်ႉ ၶိုၼ်းပွႆႇပၼ်တူဝ်ၶိုၼ်း မိူဝ်ႈဝၼ်းထီႉ 14 လိူၼ်ထူၼ်ႈ 3 ၼႆႉဢေႃႈ။ ၵူၼ်းပိုၼ်ႉတီႈလၢတ်ႈဝႃႈ ၸူဝ်ႈဝူင်ႈဝၢင်ႈၼႆႉ တပ်ႉသိုၵ်း TNLA ၶဝ်ပႂ်ႉၸွပ်ႇလမ်းတူၺ်းဝႃႈ ၸွင်ႇမီးၸုမ်းလုၵ်ႉၽိုၼ်ႉ တၢင်ႇၸုမ်းၶဝ် ၶဝ်ႈၵႂႃႇမႃးတူင်ႉၼိုင်ၼႂ်းဝဵင်းၵူတ်ႉၶၢႆၼႆဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈၼေႃႈ။ ဢၼ်ၼႆႉၼႆႉတႄႉၵေႃႈ ၶႃႈၶႂ်ႈဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉႁဝ်းၶႃႈ ႁႂ်ႈပေႃးၸၢင်ႈလႆႈႁၼ်ၶႃႈၼေႃႈ ငဝ်းလၢႆးဢၼ်ၵိူတ်ႇၶိုၼ်ႈပဵၼ်ဝႆႉယူႇတီႈတၢင်းမိူင်းတႆးပွတ်းႁွင်ႇ ႁဵတ်းၸိူင်ႉၼႆၶႃႈၼႃႇ။ ႁဵဝ်းလႄႈ ၶၢဝ်ႇငၢဝ်းႁူဝ်ၼႆႉၼႆႉ လၢႆလၢႆၵေႃႉၵေႃႈ မီးၵႂၢမ်းထၢမ်တင်းၼမ်တင်းလၢႆၼၼ်ႉၶႃႈၼႃႇၼေႃႈ။ ဢေႃႈ ႁိုဝ်ႁိုဝ်ႁႃႉ ၸုမ်းလုၵ်ႉၽိုၼ်ႉလႄႈ ၸုမ်း PDF ၼၼ်ႉၶႃႈၼႃႇၼေႃႈ။ PDF ၼႆႉၵေႃႈ တေႁွင်ႉဝႃႈ ၸုမ်းၵႅတ်ႇၶႄၵူၼ်းမိူင်း ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မီးမႃးဝၢႆးလင်သေ ၶွင်ႇသီႇသိုၵ်းမၢၼ်ႈၶဝ် ယိုတ်းဢႃႇၼႃႇၸိုင်ႈမိူင်း ႁဵတ်းၼႆၶႃႈဢေႃႈ။ ငဝ်းလၢႆးမိူဝ်ႈလဵဝ်ၵေႃႈ ပဵၼ်ဝႆႉႁဵတ်းၼႆ တၢင်းပွတ်းတွၼ်ႈဝဵင်းပွတ်းၶၢႆၼႆၶႃႈ။ တွၼ်ႈၼႆႉတႄႉၵေႃႈ မီးၶၢဝ်ႇငၢဝ်းႁူဝ်လဵဝ်ၵူၺ်းၶႃႈ။ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈ တၢင်း YouTube ၶႃႈ။ မႂ်ႇသုင်ၶႃႈ ႁပ်ႉထွမ်ႇၶၢဝ်ႇငၢဝ်းယူႇတႃႇသေႇ ယိၼ်းၸူမ်းၶႃႈ။ ၶမ်းမိူင်းႁူမ်ႈတုမ်ၶႃႈလူး ဝႃႈ ၶမ်းမိူင်းႁူမ်ႈတုမ်ၼႆႉ ၶႃႈဢမ်ႇပႆႇႁူႉတႅတ်ႈတေႃးၶႃႈၼႃႇ။ မိူဝ်ႈဝၼ်းၼၼ်ႉ လႆႈႁူႉတႄႉၵေႃႈ 60 ပၢႆယဝ်ႉၼႆၶႃႈဢေႃႈ။ ၸၢင်ႈဢၼ်ယူႇမိူင်းထႆးၶႃႈလူး ဢၼ်ၼႆႉၵေႃႈ ဢမ်ႇပႆႇႁူႉၶႃႈၼႃႇ။ လွင်ႈဝတ်းလွင်ႈဝႆၼႆႉ တေမႃးၸိူင်ႉႁိုဝ်ၵေႃႈ ဢမ်ႇႁူႉ။ မိူဝ်ႈလဵဝ်သမ်ႉဝႃႈ ၶိုၼ်းယဵၼ်ဝႆႉၼႆၼႃႇ။ သမ်ႉပေႃးဢမ်ႇႁူႉတေလႆႈဝႃႈၸိူင်ႉႁိုဝ်ၶႃႈၼႃႇ။ လွင်ႈတေႃႇဝတ်းတေႃႇဝႆႉၼႆႉ ႁဝ်းၶႃႈၵေႃႈ ပႂ်ႉသိုပ်ႇတူၺ်းၵႂႃႇထႅင်ႈၶႃႈၼေႃႈ ဝႃႈငဝ်းလၢႆးမၼ်းတေမႃးၸိူင်ႉႁိုဝ်ၼႆၼၼ်ႉၶႃႈဢေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၶႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်း ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈ မိူဝ်ႈလဵဝ်ၼႆႉၶႃႈၼေႃႈ။ ဢၼ်ၸဝ်ႈၼႃႈတီႈၶဝ်ၼႆႉ ပိူၼ်ႈၵေႃႈ ၶဵင်ႈၶႅင်ၵူတ်ႇထတ်းၶႃႈၼေႃႈ။ ဢမ်ႇဝႃႈတေပဵၼ် ၸွမ်းတီႈႁဵတ်းၵၢၼ် ၸွမ်းတီႈယူႇသဝ်း ၸွမ်းသႅင်ႇ ၸွမ်းလၢၼ်ႉ ၸွမ်းၵၢတ်ႇဝႃႈ ၸိူဝ်းၼႆႉၼႆၶႃႈၼေႃႈ။ ပီႈၼွင်ႉၶႃႈ မၢင်ၸိူဝ်းၵေႃႈ မီးၵႂၢမ်းထၢမ်ၶႃႈၼေႃႈဝႃႈ ဢေႈ ႁဵတ်းသင်လႄႈ ပိူၼ်ႈပေႉၵူတ်ႇထတ်းႁႅင်းၶႃႈလႃႇၼေႃႈ ၼႆၶႃႈၼႃႇ။ ဢၼ်ၼႆႉၶႃႈၵေႃႈ လႆႈငိၼ်းၽူႈႁူႉၶဝ်ဝႃႈ ပိူၼ်ႈပဵၼ်ၸဝ်ႈၼႃႈတီႈဝၢၼ်ႈမိူင်းၶႃႈၼေႃႈ၊ ပဵၼ်ဝၢၼ်ႈပဵၼ်မိူင်းပိူၼ်ႈၼႆ ၼႄႈၼွၼ်းဢႃႈၶႃႈ။ ပိူၼ်ႈၵေႃႈမီးလွင်ႈၵူတ်ႇထတ်း ယဝ်ႉၵေႃႈလွင်ႈၵုမ်းထိင်း ႁဵတ်းၼႆၼၼ်ႉၶႃႈၼႃႇ။ သေလႄႈ မၢင်ၵေႃႉၵေႃႈ ပၼ်တၢင်းႁၼ်ထိုင်ဝႃႈ သင်ဝႃႈမီးၵူၼ်းတၢင်ႇတီႈတၢင်ႇတၢင်းၶႃႈၼေႃႈ၊ တၢင်ႇဝၢၼ်ႈတၢင်ႇမိူင်း ၶဝ်ႈမႃးယူႇတီႈၼႂ်းဝၢၼ်ႈၼႂ်းမိူင်း တူဝ်ၸဝ်ႈၵဝ်ႇသေ သင်ၸိူဝ်ႉၼင်ႇဝႃႈ ဢမ်ႇၵုမ်းထိင်း ဢမ်ႇၵူတ်ႇထတ်း ဢမ်ႇၵုမ်းထိင်းလႆႈၼႆၵေႃႈ ယႃႇပေတူၺ်းၵႆၼႆဝႃႈ၊ တူၺ်းဢဝ်တီႈမိူင်းတႆးလႄႈၼႆဝႃႈ။ မိူၼ်ၸိူင်ႉၼင်ႇ မိူင်းတႆးမိူဝ်ႈလဵဝ် ပဵၼ်ႁိုဝ်ပဵၼ်ႁႃၼႆၵေႃႈ တေႁူႉၵၼ်ယူႇၶႃႈၼေႃႈ၊ ဢမ်ႇလၢတ်ႈၵေႃႈ တေႁူႉၵၼ်ယူႇ ႁဵတ်းၸိူင်ႉၼႆၶႃႈၼႃႇ။ မၢင်ၵေႃႉၵေႃႈဝႃႈ ဢမ်ႇၸၢင်ႈထုၵ်ႇၼႆႉ ၶႅၵ်ႇမၼ်းၸၢင်ႈပေႉၸဝ်ႈႁိူၼ်း သင်ဝႃႈ ဢမ်ႇထတ်းလႄႈ ဢမ်ႇၵုမ်းၵမ်တႄႉတႄႉဝႃႈဝႃႈ ဢမ်ႇၵုမ်းထိင်းလႆႈၼႆၼႆ မၢင်ၵေႃႉပိူၼ်ႈၵေႃႈဝႃႈ ႁဵတ်းၼႆၼႆၼေႃႈ ပီႈၼွင်ႉႁဝ်း။ မႃးထႅင်ႈၶႃႈ ၵူၼ်းဢၼ်ၵႂႃႇယူႇတီႈမိူင်းမိူၼ်ၼၼ်ႉ ၶႂ်ႈဝႃႈၸိူင်ႉႁိုဝ်ၶႃႈ၊ ၵူၼ်းဢၼ်ၵႂႃႇယူႇမိူင်းၼၼ်ႉ လူဝ်ႇလႆႈယူႇႁႂ်ႈမၼ်းထုၵ်ႇမႅၼ်ႈ။ ဢေႃႈ ဢၼ်ၵႂႃႇယူႇတီႈမိူင်းပိူၼ်ႈ ၶႂ်ႈဝႃႈၼႆၶႃႈ။ ၸႂ်ႈယဝ်ႉၶႃႈ။ ၼၼ်ႉၼေႃႈၶႃႈၼေႃႈ ပေႃးဝႃႈႁဝ်းၶႃႈမႃးတူၺ်းၵၢပ်ႈပၢၼ်မိူဝ်ႈလဵဝ်ၼႆႉၵေႃႈ မီးၸွတ်ႇမီးၸေးတႄႉတႄႉၶႃႈ။ ဢဝ်လုၵ်ႈတူဝ်ၸဝ်ႈၵဝ်ႇပၼ်ပိူၼ်ႈၶၢတ်ႈၼႆၶႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇၼွင်ႉသၢႆမွၵ်ႇႁွမ်ယူႇၶႃႈ။ ဢေႃႈ ယူႇမိူင်းၵွၵ်ႇ ၵုင်းထဵပ်ႈၶႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈၼေႃႈ။ သိမ်းၶမ်းၼႆႉ လီသေသိမ်းတူဝ်ငိုၼ်း။ ၸႂ်ႈယဝ်ႉၶႃႈၼေႃႈ။ ဢလူဝ်း မိူဝ်ႈၵူႈပွၵ်ႈဢႃႈ ၵူၼ်းတီႈလႆႈၸႂ်သိုဝ်ႉၶမ်း မိူဝ်ႈၵူႈပွၵ်ႈ သင်ထုၵ်ႇၼေႃႈ။ မိူဝ်ႈလဵဝ်တႄႉ ဢမ်ႇၶႂ်ႈဝူၼ်ႉၼေႃႈဝႃႈ မၼ်းၵႃႈႁႅင်းၼႃႇ ၶႃႈမိူဝ်ႈၼေႃႈ တေထိုင်ဢေႃႈ။ ပဵၼ်လွၵ်းလၢႆးပိူၼ်ႈယႃႉၸၢတ်ႈပၢၼ်တႆးဝႃႈ ပိူၼ်ႈဢဝ်ငိုၼ်းလွၵ်ႇယၢမ်းႁဝ်းၵမ်ၵေႃႈ တေၸၢင်ႈလိူင်ႇၽႄႈ။ ၼၼ်ႉၼေႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈငဝ်းလၢႆးလႃႈသဵဝ်ႈ။ ပေႃးဝႃႈမႃးလၢတ်ႈၵဵဝ်ႇလူၺ်ႈလွင်ႈၼႆႉၶႃႈၼႃႇ ၶႃႈႁဝ်းၼႆႉၵေႃႈ မီးဝႆႉၶေႃႈမုၼ်းၼႃႇ ဝႃႈႁႄႈဝၼ်းဝၼ်းၼႆႉ ၶႂ်ႈမႃးဢုပ်ႇမႃးလၢတ်ႈမႃးသျႄးၼႆႉ လီမႆႈၸႂ်ၼႃႇၶႃႈၼႃႇ။ ဢၼႃႇၵၢတ်ႈတွၼ်ႈတႃႇမိူဝ်းၼႃႈ ဢၼႃႇၵၢတ်ႈတွၼ်ႈတႃႇၵူၼ်းၼုမ်ႇႁႄႈၼႆႉ ၵူၼ်းၼုမ်ႇမၢင်ၵေႃႉၼႆႉ ၶဝ်ဢမ်ႇၶႂ်ႈႁဵတ်းၼႆၵေႃႈ မၢင်ၵေႃႉဢမ်ႇမီးတၢင်းလိူၵ်ႈၼႃႇ။ ဢမ်ႇမီးတၢင်းလိူၵ်ႈၼႃႇ။ ၵူၼ်းႁဝ်းၼႆႉ သမ်ႉလူဝ်ႇၵိၼ်ၵူႈဝၼ်းၼႃႇ။ ၵၢၼ်ငၢၼ်းၵေႃႈ ဢမ်ႇႁူႉတေႁဵတ်းသင်ႁႄႈၼႆၼၼ်ႉၶႃႈၼႃႇ။ ပေႃးဢဝ်ၶႂႃဢဝ်မႃးၵေႃႈ မၼ်းသမ်ႉတေမႃးထႅင်ႈဝႃႈ ၽူႈၼမ်း ၽူႈယႂ်ႇၵူၼ်းလူင် လူဝ်ႇပိူၼ်ႈမီးလွင်ႈႁၢင်ႈႁႅၼ်းပၼ်ၸိူင်ႉႁိုဝ် သမ်ႉတေမႃးၸိူင်ႉၼႆထႅင်ႈ ႁဵတ်းၼႆၼၼ်ႉၶႃႈၼႃႇ။ မႃးထႅင်ႈ ဢူၺ်း ဝႃႈသဵင်ဢမ်ႇၸႅင်ႈသေ ဢူဝ်း ယွၼ်းၼွမ်းၶႃႈ မိူဝ်ႈဝႃးၼႆႉ သဵင်ဢမ်ႇၸႅင်ႈၶႃႈၼေႃႈ။ ဢၼ်တီႈဝႃႈ သင်မီးၽၢင်ႁၢင်ႈႁၢမ်ႈယဝ်ႉၼႆၸိုင် ပွင်ႇဝႃႈ သူတေပဵၼ်သထေးလူင် ဢၼ်ၼႆႉၵေႃႈ ယွၼ်းၼွမ်းၶႃႈၼႃႇ။ ၶႃႈႁဝ်းဢတ်းသဵင်ဢၼ်ၼႆႉ ပဵၼ်လၢႆပွၵ်ႈလၢႆၵမ်းၶႃႈၼေႃႈ။ ၵူၺ်းၵႃႈ လိုၼ်းသုတ်း သဵင်မၼ်းၵေႃႈဢမ်ႇၸႅင်ႈႁႄႈၼႆ ဢၼ်ၼႆႉၵေႃႈ ယွၼ်းၼွမ်းတႄႉ။ မိူဝ်ႈၼႆႉၵေႃႈ ၶႃႈတေမႃးလၢတ်ႈၼႄပၼ်ထႅင်ႈၶႃႈၼႃႇ။ မၼ်းတေယူႇၼႂ်းႁူဝ်ၶေႃႈတီႈဝႃႈ ၵူၼ်းတီႈမီးၵုသူဝ်ႇၵၢမ်ႇလီၼႆၼၼ်ႉၶႃႈဢေႃႈၼႃႇ။ သဵင်ဢမ်ႇၸႅင်ႈလႅင်းသေလၢႆတႄႉယဝ်ႉၼႆၶႃႈဝႃႈ။ ဢေႃႈၶႃႈ တေမႃးဢၢၼ်ႇပၼ်ထႅင်ႈမႂ်ႇၶႃႈၼႃႇ။ မိူဝ်ႈၼႆႉ တေယူႇၼႂ်းႁူဝ်ၶေႃႈတီႈဝႃႈ ၵူၼ်းဢၼ်မီးမုၼ်ပႃႇရမီႇမႃးၵိူတ်ႇ ၵူၼ်းၵၢမ်ႇလီၼၼ်ႉၼႃႇၶႃႈ။ မႂ်ႇသုင်ၶႃႈ ၽူႈၸတ်းလၢႆးၵၢၼ်ႁဝ်းဝႃႈ ယူႇၵဵင်းလၢဝ်သေ ထွမ်ႇယူႇဢေႃႈၶႃႈ။ ယိၼ်းၸူမ်းတႄႉတႄႉၶႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼႃႇ။ တွၼ်ႈၼႆႉတႄႉၵေႃႈ ဢုပ်ႇဢူဝ်းၵၼ်ၶႃႈၼေႃႈ။ ငဝ်းလၢႆးဝၢၼ်ႈမိူင်းၵေႃႈ ၼင်ႇတီႈႁၼ်ၵၼ်ၼၼ်ႉၼေႃႈၶႃႈၼေႃႈ။ လွင်ႈႁူမ်ႇလူမ်ႈၼႆႉၵေႃႈ လူဝ်ႇၾၢင်ႉၵၼ်ၼမ်ၼမ်ၶႃႈၼႃႇ ပီႈၼွင်ႉႁဝ်းၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ။ မႂ်ႇသုင်ၶႃႈ သၢႆမွၵ်ႇႁွမ်ဝႃႈ ဢေႃႈၶႃႈ ယိၼ်းၸူမ်းတႄႉတႄႉၶႃႈ။ ပေႃးပီႈသၢႆမွၵ်ႇႁွမ်တၢင်ႇလူင်းယဝ်ႉၼႆ ၶိုၼ်းဢဝ်ၾူၼ်းထႅင်ႈလုၵ်ႈၼိုင်ႈသေ ထွမ်ႇတူၺ်းသဵင်ၶိုၼ်းဢိတ်းၼိုင်ႈၶႃႈလူးၼႃႇဝႃႈ။ ပေႃးသဵင်မၼ်းဢမ်ႇၸႅင်ႈ လူပ်းပႅတ်ႈသေ ဢဝ်ၵေႃႈၶိုၼ်းမႄးတၢင်ႇမႂ်ႇၶႃႈဢေႃႈ ဝႃႈၸွင်ႇသဵင်မၼ်းၸႅင်ႈလီ ဢမ်ႇၸႅင်ႈလီၼႆ။ ဢေႃႈ ယိၼ်းၸူမ်းၶႃႈ ယိၼ်းၸူမ်းၼမ်ၼမ် တီႈပၼ်ၶေႃႈၼႄႉၼမ်းမႃးၼႆၶႃႈၼေႃႈ။ ၵေႃႈ တေသိုပ်ႇ ယင်းၵေႃႈ သိုပ်ႇၵႂႃႇမိူဝ်းၼႃႈၼႆႉၵေႃႈ တေၶတ်းၸႂ်ထတ်းတူၺ်းၶႃႈ။ မၢင်ပွၵ်ႈၼႆႉ ႁဝ်းၵေႃႈဢမ်ႇထၢင်ႇဝႃႈမၼ်းတေပဵၼ်ၼေႃႈ၊ မၢင်ပွၵ်ႈမၼ်းၵေႃႈဢမ်ႇပဵၼ်ၼႃႇ၊ မၢင်ဝၼ်းယူႇယူႇမၼ်းၵေႃႈပဵၼ်မႃးႁႂ်ႈၼႆၶႃႈၼႆႉ သဵင်ၶၢမ်ႇၼႆႉၶႃႈ။ ယိၼ်းၸူမ်းၼမ်ၼမ်ၶႃႈ၊ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။